မႂ်ႇသုင်ၶႃႈ မႂ်ႇသုင်ၼႆႉၼေႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 15 လိူၼ်ထီႉ 8 ပီဢင်းၵိတ်ႉ 2019 ၶႃႈ။ ၶၢဝ်းယၢမ်း 6 မူင်းၶိုင်ႈ ၼႂ်းၸိုင်ႈထႆးၼႆႉၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၼႆႉၵေႃႈၼႆႉၼေႃႈ မႃးဢုပ်ႇမႃးလၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၼႆႉၼေႃႈ။ လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၼႆႉ မၼ်းပဵၼ်လွင်ႈယႂ်ႇၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ႁဵၼ်းႁူႉ ၵူႈမိူဝ်ႈၵူႈဝၼ်းၼႆႉၼေႃႈ။ ပေႃးမီးၶၢဝ်းယၢမ်းတူဝ်ႈတၼ်းၼႆႉၼေႃႈ မႃးလဵပ်ႈႁဵၼ်းတူၺ်း ၵၢၼ်ဝၢၼ်ႈၵၢၼ်မိူင်းၵၼ်ၽွင်ႈၼႆႉၼေႃႈ။ သင်ဝႃႈႁဝ်းၶႃႈ ဢမ်ႇႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼႆ ႁဝ်းၶႃႈၵေႃႈ တေဢမ်ႇတၼ်းၶိုတ်းပိူၼ်ႈယဝ်ႉၼႆႉၼေႃႈ။ ၵွပ်ႈဝႃႈ ပိူၼ်ႈတႄႉႁဵၼ်းႁူႉၵၼ်ယူႇၼေႃႈ ၵူႈမိူဝ်ႈၵူႈဝၼ်းၼႆႉၼေႃႈ။ ႁဝ်းၶႃႈ ၶၢဝ်းယၢမ်းႁဵတ်းၵၢၼ်ၵေႃႈႁဵတ်းၼႆႉၼေႃႈ ၶၢဝ်းယၢမ်း မီးၶၢဝ်းယၢမ်းတူဝ်ႈတၼ်းၼႆႉၼေႃႈ မႃးလဵပ်ႈႁဵၼ်းၵၢၼ်ဝၢၼ်ႈၵၢၼ်မိူင်းၸွမ်းၵၼ်ၼႆႉၼေႃႈ။ ႁဝ်းၶႃႈမႃးတူၺ်းဝၢၼ်ႈပိူၼ်ႈမိူင်းပိူၼ်ႈႁႃႉ မၢႆထိုင်ဝႃႈ ၼွၵ်ႈမိူင်းႁႂ်ႈၼႆႉၼေႃႈ မိူင်းၾရင်ႇႁဝ်းႁႂ်ႈၼႆႉၼေႃႈ မိူင်းၶႄႇႁဝ်း မိူင်းထႆး လႄႈၵေႃႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ မၼ်းပဵၼ်ၸိူင်ႉႁိုဝ် မၼ်းပိူင်ႈၵၼ်ဝႆႉႁႃႉ ႁႂ်ႈၼႆႉၶႃႈၼေႃႈ။ ဢေႃႈၶႃႈ ၵွပ်ႈသင်လႄႈ ႁဝ်းၶႃႈ တွင်ႈႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၼႆႉ ၵွပ်ႈႁဝ်းၶႃႈ ပဵၼ်ၸဝ်ႈၶွင်ဝၢၼ်ႈမိူင်း ၸဝ်ႈၶွင်ၽႅၼ်ႇလိၼ်ၸိုင်ႈတႆးၼႆႉၼေႃႈ။ ႁဝ်းၶႃႈ လူဝ်ႇလႆႈဢွၼ်ၵၼ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ် ၵူႈၵေႃႉၵူႈၵူၼ်းၼႆႉၼေႃႈ။ သင်ဝႃႈႁဝ်းၶႃႈ ဢွၼ်ၵၼ်ႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၵၼ် ၼမ်မႃးတိၵ်းတိၵ်းၼႆႉၼေႃႈ ႁဝ်းၶႃႈၵေႃႈ တေမီးတၢင်းႁူႉၼမ် တၢင်းႁၼ်ၵႂၢင်ႈၼႆႉၼေႃႈ။ ႁဝ်းၶႃႈၵေႃႈ တေဢမ်ႇလႆႈၼႃႈလဵၵ်ႉတူၵ်းတႅမ်ႇၼႆႉၼေႃႈ ႁဝ်းၶႃႈၵေႃႈ တေလႆႈမိူၼ်ပိူၼ်ႈၵႂႃႇ ၼႂ်းဝၼ်းတႃႇမိူဝ်းၼႃႈၼႆႉၶႃႈၼေႃႈ။ မိူၼ်ၼင်ႇႁဝ်းၶႃႈ မေႃလိၵ်ႈမေႃလၢႆးၼႆႉၶႃႈၼေႃႈ ၵူၼ်းမေႃလိၵ်ႈမေႃလၢႆးလႄႈ ၵူၼ်းဢမ်ႇမေႃလိၵ်ႈမေႃလၢႆးၼႆႉၵေႃႈ ပိူင်ႈၵၼ်ဝႆႉၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈတုၵ်းသွၼ်း ပီႈၼွင်ႉၸိုင်ႈတႆး ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ ၼႂ်းမိူင်းၸိုင်ႈထႆးၵေႃႈလီၼႆႉ ယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ ႁႂ်ႈဢွၼ်ၵၼ်လဵပ်ႈႁဵၼ်းႁူႉ ၵၢၼ်ဝၢၼ်ႈၵၢၼ်မိူင်းၵၼ် ၵႂႃႇလႆႈယဝ်ႉၼႆႉၼေႃႈ။ သင်ဝႃႈႁဝ်းၶႃႈ ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ် ၼမ်မႃးတိၵ်းတိၵ်းၼႆႉ ႁဝ်းၶႃႈၵေႃႈ တေႁူပၢင်ႇတႃလႅင်းမႃးၼႆႉၼေႃႈ ႁဝ်းၶႃႈၵေႃႈ တေမီးတၢင်းႁူႉၼမ် တၢင်းႁၼ်ၵႂၢင်ႈမႃး ၼမ်မႃးလိူဝ်သေၵဝ်ႇတႄႉတႄႉၼႆႉၼေႃႈ ႁဝ်းၶႃႈၵေႃႈ တေႁူႉတၼ်းပိူၼ်ႈၼႆႉၼေႃႈ။ ဢေႃႈၶႃႈ ၶမ်ႈၼႆႉၵေႃႈ တေမႃးလၢတ်ႈလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉၶႃႈၼေႃႈ။ မိူဝ်ႈၼႆႉၶႃႈ မိူဝ်ႈၼႆႉပဵၼ်ဝၼ်းလိူၼ် 9 မူၼ်းၼႆႉၶႃႈၼေႃႈ ဝၼ်းထီႉ 15 လိူၼ်ထီႉ 8 2019 ၶႃႈ။ မိူဝ်ႈၼႆႉၵေႃႈ တေမီးၶၢဝ်ႇၼႆႉၶႃႈၼေႃႈ တပ်ႉပွင်းၸူႉဢႃႉ တပ်ႉပွင်းၸူႉ တီႈယူႇတၢင်း မိူင်းတႆးပွတ်းႁွင်ႇၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ယူႇတီႈပွတ်းတၢင်းႁွင်ႇၼႆႉၼေႃႈ ၶဝ်ႈလေႃႇတိုၵ်း တပ်ႉပွင်းၸူႉ ႁူမ်ႈဢဵၼ်ႁႅင်းၵၼ် တင်းၼမ်ၼႆႉၶႃႈၼေႃႈ ၶဝ်ႈလေႃႇတိုၵ်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႆႉၶႃႈၼေႃႈ။ ၶၢဝ်းယၢမ်းၵၢင်ၼႂ်ၼႆႉၶႃႈၼေႃႈ ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းပၢႆၶႃႈ ပီႈၼွင်ႉၽူႈပၼ်ႁႅင်း တပ်ႉသိုၵ်း တပ်ႉပွင်းၸူႉၼႆႉၼေႃႈ ႁူမ်ႈႁွမ်းၵၼ် သၢမ်ၸုမ်းၶႃႈ။ သိုၵ်းပလွင် TNLA သိုၵ်းၵူဝ်းၵၢင်ႉ MNDAA ၼႆႉၼေႃႈ လႄႈၵေႃႈ ယၶႅင်ႇ သိုၵ်းယၶႅင်ႇ AA ၼႆႉၼေႃႈ ႁူမ်ႈႁွမ်းၵၼ် သၢမ်ၸုမ်းၶႃႈ။ ၶၢဝ်းယၢမ်း 10 မူင်းပၢႆၼႆႉၼေႃႈ ၶဝ်ႈလေႃႇတိုၵ်း ႁူင်းပလိၵ်ႈတီႈၼွင်ၶဵဝ်ၼႆႉၼေႃႈ ႁူင်းပလိၵ်ႈတီႈဢၼ်ၵူတ်ႇထတ်းယႃႈမဝ်းၵမ်ၼႆႉၼေႃႈ ဢဝ်ၼၼ်ႉၶႃႈ ၶဝ်ႈလေႃႇတိုၵ်း ႁူင်းပလိၵ်ႈ ဢမ်ႇတၼ်းလႆႈႁူႉတူဝ်ၼႆႉၼေႃႈ ဢမ်ႇတၼ်းလႆႈသၢင်ႈတူဝ်ၼၼ်ႉၶႃႈ ၶဝ်ႈလေႃႇတိုၵ်း တၢႆၵႂႃႇတင်းၼမ်ၼႆႉၶႃႈၼေႃႈ ဢၼ်မၢတ်ႇၸဵပ်းၵေႃႈ မၢတ်ႇၸဵပ်းတင်းၼမ်ၶႃႈ ၵေႃႈဢမ်ႇတၼ်းလႆႈႁူႉတူဝ်ၼၼ်ႉၶႃႈၼေႃႈ။ သိုၵ်းတပ်ႉပွင်းၸူႉၶဝ် ၶဝ်ႈမႃးယိုဝ်းၶႃႈ ၶဝ်ႈမႃးယိုဝ်း တီႈႁူင်းပလိၵ်ႈတီႈၼွင်ၶဵဝ်ၼႆႉၼေႃႈ ဢၼ်တၢႆၵေႃႈတၢႆၶႃႈ ဢၼ်မၢတ်ႇၸဵပ်းၵေႃႈမၢတ်ႇၸဵပ်းၶႃႈ။ ၵမ်းၼႆႉ ႁဵတ်းသင်သင်ၼႆႉ ၶဝ်ၽႄမႃးသွင်ၸုမ်းၶႃႈ သိုၵ်းတပ်ႉပွင်းၸူႉဢႃႉ ၸုမ်းၼိုင်ႈ ၶဝ်ႈမႃးတိုၵ်းတီႈ ႁူင်းပလိၵ်ႈတီႈၼွင်ၶဵဝ်ၼႆႉၼေႃႈ ထႅင်ႈၸုမ်းၼိုင်ႈသမ်ႉ ပႂ်ႉဝႆႉၼိူဝ်လွႆၶႃႈ ပႂ်ႉဝႆႉၼိူဝ်လွႆလႄႈ မၢၵ်ႇပွႆႇလူင်းမႃးသႂ်ႇ ၶူဝ်ႁႃႉ။ ႁဵတ်းသင်လႄႈ တွင်ႈပွႆႇသႂ်ႇၶူဝ်ၼႆ ဢမ်ႇႁႂ်ႈသိုၵ်းမၢၼ်ႈမႃးထႅမ်ႁႅင်းသိုၵ်းၼၼ်ႉၼႃႇ။ ပေႃးၶူဝ်ၵႂႃႇယဝ်ႉၵေႃႈ ထႅမ်ႁႅင်းသိုၵ်းၵေႃႈယၢပ်ႇဢႃႈ ၵႃးၵႂႃႇဢမ်ႇလႆႈၼႆႁႃႉၼေႃႈ။ ယဝ်ႉႁႅင်းတၢင်းၼႆႉ မၢၵ်ႇလူင်ပွႆႇသႂ်ႇႁူင်းပလိၵ်ႈၶႃႈ။ ၵႃးၵေႃႈၵွႆ ၵူၼ်းၵေႃႈတၢႆ ဢၼ်တၢႆၵေႃႈတၢႆ ဢၼ်မၢတ်ႇၸဵပ်းၵေႃႈမၢတ်ႇၸဵပ်းၼႆႁႃႉၼေႃႈ။ တပ်ႉပွင်ၸူႉၼႆႉၼေႃႈ တပ်ႉပွင်ၸူႉၼႆႉ မၼ်းဢမ်ႇၸႂ်ႈၶဝ် ၶဝ်ႈမႃးတိုၵ်းပွၵ်ႈလႅၵ်ႈၵူၺ်း ပွၵ်ႈဢွၼ်တၢင်းၵူၺ်းၼႆႉၼႃႇ ၶဝ်ႈမႃးတိုၵ်း တီႈၼႂ်းဝၢၼ်ႈၼႂ်းမိူင်းၼႆႉ လၢႆပွၵ်ႈလၢႆၵမ်းယဝ်ႉၼႆၶႃႈၼေႃႈ။ မိူဝ်ႈလၢႆပီပူၼ်ႉမႃးၼႆႉၵေႃႈ ယၢမ်ႈမီးၶၢဝ်ႇၼႆၶႃႈၼေႃႈ။ ၶဝ်ႁူမ်ႈႁွမ်းၵၼ်သေလႄႈ ၶဝ်ႈမႃးတိုၵ်းတီႈၼႂ်းဝၢၼ်ႈၼႂ်းမိူင်းၼႆၶႃႈၼေႃႈ။ ၵွပ်ႈၼၼ်လႄႈ တပ်ႉပွင်ၸူႉၼႆႉ မၼ်းဢမ်ႇလီၼႆၶႃႈၼေႃႈ။ ဢမ်ႇလီၸိူင်ႉႁိုဝ်လႃႇၼႆ မႃးတိုၵ်းၼႂ်းဝၢၼ်ႈၼႂ်းမိူင်း သၼ်လွႆၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ ပီႈၼွင်ႉ တီႈၵႂႃႇၵႂႃႇမႃးမႃးၼေႃႈ ပီႈၼွင်ႉတႆးၵေႃႈလီ ပီႈၼွင်ႉႁႅင်းၵေႃႈလီၼႆႉ တီႈၵႂႃႇၵႂႃႇမႃး ၼႂ်းသဵၼ်ႈတၢင်းသၢႆတၢင်းၶႃႈ တီႈယူႇၸမ်ႁူင်းပလိၵ်ႈမၢၼ်ႈၼႆႉၵေႃႈ တေမီးတၢႆၸွမ်းၽွင်ႈ မၢတ်ႇၸဵပ်းၽွင်ႈၼႆၶႃႈၼေႃႈ။ ၵွပ်ႈၼၼ်လႄႈ လီၸႂ်လဵၵ်ႉတႄႉၼႆၶႃႈၼေႃႈ။ သင်ဝႃႈ ပီႈၼွင်ႉတႆးႁဝ်းၶႃႈၼႆႉ တီႈဢၼ်လႆႈမၢတ်ႇၸဵပ်း တီႈဢၼ်လႆႈလူမ်ႉတၢႆၵႂႃႇၸွမ်းၼႆၶႃႈၼေႃႈ။ မႃးတႄႉ မႃးၶဝ်ႈမႃးယိုဝ်း ႁူင်းပလိၵ်ႈတီႈၼွင်ၶဵဝ်ၼႆၶႃႈၼေႃႈ။ တႄႇဝႃႈ ၵူၼ်းတီႈၵႂႃႇၵႂႃႇမႃးမႃးၼၼ်ႉၵေႃႈ တေၺႃးၸၢၵ်ႇမၢၵ်ႇၵေႃႈမီးၶႃႈၼေႃႈ၊ တေၺႃးမၢၵ်ႇၵွင်ႈၵေႃႈမီးၼႆၶႃႈၼေႃႈ။ တၢႆဢမ်ႇႁူႉလွင်ႈႁူႉတၢင်းၶႃႈ။ ၵႂႃႇၵႂႃႇမႃးမႃးယူႇလီလီၶႃႈ။ သဵင်ၵွင်ႈသဵင်မၢၵ်ႇ ပိုင်ႈပိုင်ႈပၢင်ႈပၢင်ႈ ၶဝ်ႈမႃး ၸိူဝ်းပၢႆႈလွတ်ႈၵေႃႈလွတ်ႈၼႆၼေႃႈ၊ ၸိူဝ်းပၢႆႈဢမ်ႇလွတ်ႈၵေႃႈတၢႆၶႃႈ။ ၵွပ်ႈၼၼ်လႄႈ သိုၵ်းဢူၺ်းလီပွတ်းႁွင်ႇၼႆႉ ဢမ်ႇလီၼႆၼေႃႈ။ ဢမ်ႇလီႁဵတ်းသင်လႃႇၼႆ မၼ်းႁူမ်ႈႁွမ်းၵၼ် ႁဵတ်းလွင်ႈဢမ်ႇလီၶႃႈ။ မၼ်းပဵၼ်သိုၵ်းယႃႉဝၢၼ်ႈယႃႉမိူင်းၼႆၼေႃႈ။ ဢေႃႈ သိုၵ်းၵႂႃႇဝၢၼ်ႈမိူင်း ဢမ်ႇၸႂ်ႈၶႃႈ၊ ယႃႉဝၢၼ်ႈယႃႉမိူင်းၶႃႈ။ ၵမ်းၵႂႃႇယႃႉတီႈၼိုင်ႈ ယဝ်ႉတီႈၼိုင်ႈၼႆၼေႃႈ။ ဢေႃႈ ၼၼ်ႉၶႃႈ။ သိုၵ်းပွတ်းႁွင်ႇ သိုၵ်းပွတ်းႁွင်ႇ မၼ်းမီးယူႇသၢမ်ၸုမ်းၶႃႈ။ သိုၵ်းလွႆ TNLA ၼႆၼေႃႈ၊ လႄႈၵေႃႈ သိုၵ်းၵူဝ်းၵၢင်ႉ MNDAA ၼေႃႈ၊ သိုၵ်းရၶႅင်ႇ AA ၼႆၼေႃႈ၊ သၢမ်ၸုမ်း ႁူမ်ႈမိုဝ်းၵၼ်သေၼႆၼေႃႈ ၶဝ်ႈမႃးလေႃႇတိုၵ်းတီႈ ႁူင်းပလိၵ်ႈမၢၼ်ႈၼႆၼေႃႈ တီႈၼွင်ၶဵဝ်ၼႆၼေႃႈ။ ဢၼ်တၢႆၵေႃႈတင်းၼမ်ၼႆၼေႃႈ၊ ဢၼ်မၢတ်ႇၸဵပ်းၵေႃႈမီးတင်းၼမ်။ လႄႈ ၵူၼ်းတီႈၵႂႃႇၵႂႃႇမႃးမႃးၼႆၼေႃႈ TNLA လူလိူဝ်သေပိူၼ်ႈၼႆႉ ၵူၼ်းတီႈၵႂႃႇၵႂႃႇမႃးမႃး တၢမ်းသဵၼ်ႈတၢင်းသၢႆတၢင်း ဢမ်ႇႁူႉလွင်ႈႁူႉလၢဝ်းႁႂ်ႈၼႆၼေႃႈ၊ ဢမ်ႇႁူႉတူဝ်ႁူႉၶိင်းၶႃႈၼေႃႈ၊ တၢႆဢမ်ႇတၼ်းႁူႉတူဝ်ၶႃႈ၊ မၢၵ်ႇတူၵ်းမႃးပိုင်ႈႁႂ်ႈၼႆၼေႃႈ၊ တၢႆၵႂႃႇၵမ်းလဵဝ်ၼႆၼေႃႈ။ ဢေႃႈ ၼၼ်ႉၶႃႈ၊ ပဵၼ်လူတ်ႉပဵၼ်ၵႃးၼႆၵေႃႈ လူႉၵွႆၵႂႃႇတင်းၼမ်ၼႆၶႃႈၼေႃႈ၊ တီႈလူတ်ႉၵႃးၶွင်ပလိၵ်ႈမၢၼ်ႈၶဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉ မႃးလၢတ်ႈၵၼ်ၼႆၵွႆးၶႃႈ။